တီႈဢမေႇရိၵၢၼ်ႇၶဝ် ၽွမ်ႉတေၸွႆႈမၼ်း။ ၵူၺ်းၵႃႈ ပေႃးဢမေႇရိၵၢၼ်ႇၶဝ်ဢမ်ႇၸွႆႈမၼ်း မၼ်းၵေႃႈ ၸုၵ်းယူႇပေႉတူဝ်မၼ်းလႆႈၶႃႈ ဢိတ်ႇသရေးၼႃႇ ၼႃႇ။ ၸင်ႇဝႃႈ ႁဝ်းၶႃႈမႃးတူၺ်းတီႈၼၼ်ႈၼႆႉ မိူင်းတီႈတေဢမ်ႇလႆႈပဵၼ်ယိူဝ်ႇပိူၼ်ႈၼၼ်ႉတႄႉ မၼ်းတိုၼ်းတေလႆႈၸုၵ်းယူႇၼိူဝ်ၶႅင်ႈၶႃတူဝ်ၵဝ်ႇမၼ်းႁႂ်ႈလႆႈ။ ပေႃးဝႃႈမၼ်းတိုၵ်ႉၸႂ်ပိုင်ႈဢိင်ပိူၼ်ႈတိၵ်းတိၵ်း မၼ်းပဵၼ်ယိူဝ်ႇတိၵ်းတိၵ်း လူဝ်ႇတိုၵ်းၽႂ် ပိူၼ်ႈတေယုၵ်ႉဢဝ်ၸုမ်းၼၼ်ႉၵႂႃႇမၢင်ႉလႆႈတိၵ်းတိၵ်း ၼႃႇ။ ၸင်ႇဝႃႈ ငဝ်းလၢႆးၵၢၼ်မိူင်း တီႈပိူၼ်ႈလဵၼ်ႈၵၼ်ၼၼ်ႉၼႆႉ ၶႂ်ႈၵူၼ်းမိူင်းတႆးႁဝ်းၶႃႈ ႁပ်ႉႁူႉလွင်ႈပဵၼ်တႄႉမီးတႄႉသေ ယႃႇပေဝႃႈ တိုၵ်းလႄႈ ယိုဝ်းလႄႈ ၽၼ်းလႄႈၼႆ။ ပေႃးႁဝ်းဝႃႈၼၼ်ၼႆ ၵမ်းလိုၼ်းသုတ်းမႃးၼႆႉ ႁဝ်းၵွႆၵႂႃႇယဝ်ႉ တွင်းၽႂ်မႃးၸွႆႈႁဝ်းၶႃႈ ဢမ်ႇမႃးၸွႆႈ။ ၵူႈဝၼ်းၼႆႉ ၶႃႈယူႇမိူဝ်ႈဝႃႈ တႆးႁဝ်းၶႃႈၼႆႉ RCSS တိုၼ်းလူဝ်ႇလႆႈယိုဝ်းမႃးၼႃႇ၊ RCSS တိုၼ်းလူဝ်ႇလႆႈယိုဝ်းမႃးၼႃႇ။ ၼႂ်းပၢႆးဝူၼ်ႉတႆးလႄႈ သုၼ်ႇယႂ်ႇၼႆႉ တေပဵၼ်ၸိူင်ႉၼၼ်ၶႃႈ။ ၵူၺ်းၵႃႈ ပေႃးႁဝ်းမႃးတူၺ်း ငဝ်းလၢႆးၵၢၼ်မိူင်း ထတ်းသၢင်တူၺ်း ၵူႈၽၢႆႇၽၢႆႇၼႆႉ မၼ်းၸၢင်ႈယိုဝ်းလႃးလႃး၊ မၼ်းတိုၼ်းၸၢင်ႈယိုဝ်းလႃးလႃး။ သင်ဝႃႈ ၵႂႃႇယိုဝ်းပေႉလႆႈယဝ်ႉ ပေႃးဝႃႈ ထႆးၶဝ်ဝႃႈ ထွႆလႄႈ၊ ပေႃးဢမ်ႇထွႆၵေႃႈ ထႆးၶဝ်ပိၵ်ႉ။ ပေႃးဢမ်ႇထွႆၵေႃႈ ထႆးၶဝ်ပိၵ်ႉ ၵေႃႈၵႃႈတေလႆႈထွႆဢႃႈ ၼႃႇ။ မိူၼ်ၸိူင်ႉဝႃႈ မၢၼ်ႈၼႃႇ ပေႃးဝႃႈ ထႆးတင်းမၢၼ်ႈ ဢုပ်ႇၵၼ်လႆႈယဝ်ႉၼႆ ပေႃး RCSS ၶဝ်ႈပၢင်တိုၵ်းၵေႃႈ ထႆးတင်းမၢၼ်ႈ ဢုပ်ႇၵၼ်လႆႈ ပေႃးၼႆၸိုင် မၢၼ်ႈဢဝ်ၶိူင်ႈမိၼ်မၢင်ႉ RCSS ၼႃႇ၊ ထႆးၵေႃႈ ပိၵ်ႉပၢႆးမၢၵ်ႈမီးထႅင်ႈတၢင်းၼႆ ပိၵ်ႉၶဝ်ႈၼမ်ႉတၢင်းၵိၼ်ထႅင်ႈတၢင်းၼႆ ၵမ်းလိုၼ်းသုတ်းမႃး ပဵၼ်ယိူဝ်ႇၶႃႈ ၼႃႇ။ ဢၼ်ပေႉၵေႃႈ လႆႈထွႆၶိုၼ်းၵူၺ်းၶႃႈ။ ယွၼ်ႉပိူဝ်ႈ ႁဝ်းဢမ်ႇမီးႁႅင်းတႃႇတေမႃးယူႇတၢင်းလင်ႁဝ်း၊ လိူဝ်ၼၼ်ႉၵေႃႈ လွင်ႈၽွမ်ႉႁူမ်ႈ ဢမ်ႇမီး ၼႃႇ။ ပေႃးဝႃႈ ၶဝ်ႈပၢင်တိုၵ်းၵွၼ်ႇၼႆ ပေႃးဝႃႈ မၼ်းတိုၵ်ႉဝႄႈလႆႈ ငိူင်ႉလႆႈၼႆ မၼ်းတိုၼ်းတေဝႄႈ တိုၼ်းတေငိူင်ႉလႆႈ RCSS ၼႂ်းပၢင်တိုၵ်းၼႃႇ။ ၵူၺ်းၵႃႈ မိူဝ်ႈမၼ်းလီတီႈသုတ်းလႆႈ ပေႃးဢမ်ႇလႆႈတိုၵ်း ၼႂ်းၸၢဝ်းၶိူဝ်းၼႂ်းမိူင်းႁဝ်းလႆႈ မၼ်းတေငၢႆႈဢိတ်း။ ၵူၺ်းၵႃႈ ၼႂ်းၸၢဝ်းၶိူဝ်းၼႂ်းမိူင်းႁဝ်းၵေႃႈ မၼ်းပဵၼ်ဢၼ်ဢၢႆႈတိၼ်ယၢဝ်းမိုဝ်းယၢဝ်းလၢႆလၢႆဢႃႈၼႃႇ။ မၼ်း ၸၢဝ်းၶိူဝ်းၼႂ်းမိူင်းႁဝ်းၵေႃႈ မၼ်းပဵၼ်ဢၢႆႈတိၼ်ယၢဝ်းမိုဝ်းယၢဝ်းလၢႆလၢႆ၊ မၼ်းပႆႇၽွမ်ႉဝၵ်ႉ ၽွမ်ႉတၢဝ်း ၽွမ်ႉဢဝ်တႃႇသေႇၼႃႇ။ ဢၼ်ၽွမ်ႉၸွႆႈၼႆႉ မၼ်းမီးၸုမ်းလႂ် ဝၢႆႇၼႃႈတူၺ်းၽႂ်ၵေႃႈ ႁႂ်ႈဝႃႈ ၸုမ်းၼႆႉ တေၽွမ်ႉၸွႆႈ RCSS ၼႆ မၼ်းၸႂ်ႈ မၼ်းမီးၸုမ်းလႂ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းၸၢင်ႈၵႂႃႇတိုၵ်းၼႃႇ။ ပေႃးတိုၵ်းၵေႃႈ မိူၼ်ႁႃႁဝ်းသႂ်ႇႁူဝ်ဝႆႉဢႃႈ။ မိူၼ်ၸိူင်ႉၶႃႈဝႃႈၼႃႇ RCSS မႃးလႄႈ မိူင်းတႆးပွတ်းႁွင်ႇ မႃးၵႃႉမႃးၶၢႆလႄႈ မိူင်းပီႈမိူင်းၼွင်ႉၼႃႇ ႁဝ်းၼႆႉ ၵႂႃႇတႄႉ ၵႂႃႇတႄႉၶႃႈၼႃႇ။ ၵိုင်ႉၵၢင်ႉၵိၼ် ၵိုင်ႉၵၢင်ႉၵႅၼ်ႇၼႃႇ ၵိုင်ႉၵၢင်ႉလႅၼ်ႈ ၵိုင်ႉၵၢင်ႉလူမ်ႉ ဝႃႈၼၼ်ၼႃႇ။ ၵမ်းလိုၼ်းသုတ်းမႃး ၵႂႃႇပွတ်းႁွင်ႇၼႆႉ ဢမ်ႇၵႃးၼႆႉ လႆႈၵႂႃႇဝႃႈ မိူင်းတႆးပွတ်းၸၢၼ်း လၢႆၸႄႈဝဵင်းၶႃႈ။ ၼၼ်ႉၼႃႇၶႃႈ ယူႇၼႂ်းတူဝ်တႅၵ်ႈမၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ၶႂ်ႈၵူၼ်းမိူင်းတႆးႁဝ်းၶႃႈ လဵပ်ႈႁဵၼ်းၶိုတ်းတၼ်းတူၺ်း ငဝ်းလၢႆးၵၢၼ်မိူင်း။ မိူဝ်ႈလဵဝ်ၼႆႉ ပေႃးႁဝ်းတူၺ်းတၢင်းတႃဝၼ်းဢွၵ်ႇၵၢင်ၼႆႉ ဢၼ်ပဵၼ်ယိူဝ်ႇလႄႈ ၸမ်တေႁူႉတူဝ်ၼႆႉ မိူဝ်ႈလဵဝ်ၼႆႉ ႁိတ်ႉပူႇလေႃႉ၊ ႁိတ်ႉပူႇလေႃႉၼႆႉ ၸမ်တေႁူႉတူဝ်ၼႃႇ။ ယွၼ်ႉဝႃႈ လူင်ပွင်ၸိုင်ႈလေႇပၼွၼ်ႇၼၼ်ႉၵေႃႈ သူၵေႃႈပဵၼ်ၵူၼ်းၼႂ်းမိူင်းႁဝ်းၵူၺ်းၼႃႇ ႁိတ်ႉပူႇလေႃႉၼႆႉၵေႃႈ ပေႃးသူမႃးႁူပ်ႉမၼ်းတင်းႁဝ်း သူၵေႃႈယွမ်းဝၢင်းၵွင်ႈၵၢင်ႇ ႁဝ်းၵေႃႈပဵၼ်လူင်ပွင်ၸိုင်ႈႁေ သူၵေႃႈပႅတ်ႈၵွင်ႈၵၢင်ႇသူႁေ ၵၢၼ်မိူင်းႁဝ်းၵေႃႈမႃးႁူပ်ႉမၼ်းႁဵတ်းၵႂႃႇႁေ ပေႃးပဵၼ်ၸိူင်ႉၼၼ်ၼႃႇ ႁဝ်းႁဵတ်းၵေႃႉတၢင်းတႃဝၼ်းတူၵ်းၵႂႃႇႁေၼႆႉ ပဵၼ်ၽွၼ်းလီတွၼ်ႈတႃႇ လေႇပၼွၼ်ႇၶဝ်ဢေႃႈ ၵမ်းၼႆႉၼႃႇ။ လႆႈၸုမ်းႁိတ်ႉပူႇလေႃႉၶဝ်မႃးႁူမ်ႈၸွမ်းၼႆႉ ႁိတ်ႉပူႇလေႃႉၵေႃႈ ထုၵ်ႇလီလႆႈတၢႆၵေႃႈ ဢမ်ႇတၢႆ ဢမ်ႇတၢႆတႅၼ်းတၢင်ဢီႇရၢၼ်းၼေႃႈ။ မႃးႁဵတ်းၵေႃႉတၢင်းဢိတ်ႇသရေး မႃးႁဵတ်းၵေႃႉတၢင်းဢမေႇရိၵႃႇၼႆႉ ၶိုၼ်ႈယႂ်ႇလိူဝ်သေၵႂႃႇႁဵတ်းၵေႃႉဢီႇရၢၼ်းၶႃႈ ၵမ်းၼႆႉၼႃႇ။ ပေႃးႁဵတ်းၵေႃႉဢီႇရၢၼ်းၼႆႉ မိူင်းၼၼ်ႉၵေႃႈယဵၼ်ၼႆပွၵ်ႈၼႃႇ။ ယွၼ်ႉပိူဝ်ႈဢီႇရၢၼ်းၼၼ်ႉ ႁဵတ်းႁိုဝ်ၵေႃႈလႆႈ လူဝ်ႇလႆႈပၼ်ႁႅင်းၽႂ်ၵေႃႈလႆႈ လူဝ်ႇလႆႈပၼ်ႁႅင်းၸုမ်းလႂ်ၵေႃႈလႆႈ ႁႂ်ႈၶဝ်ၵႂႃႇမၢင်ႉဢိတ်ႇသရေး ႁႂ်ႈဢိတ်ႇသရေးဢူၼ်ႈဢွၼ်ႇၼႆႉ ၼင်ႇႁိုဝ်ဢီႇရၢၼ်းၼၼ်ႉ တေၶိုၼ်ႈမႃးပဵၼ်မႁႃႇဢမ်းၼၢတ်ႈ တၢင်းတႃဝၼ်းဢွၵ်ႇၵၢင်ၼၼ်ႉ မၼ်းၵေႃႈပၼ်ႁႅင်းလႆႈတီႈလဵဝ် ၸွမ်းပိူဝ်ႈတူဝ်မၼ်းၶဝ်ႈၶႃႈၼႃႇ ၼႃႇ။ မၼ်းဝႃႈလႆႈ ႁဝ်းတေၸွႆႈ ႁဝ်းတေၸွႆႈ မၼ်းၵေႃႈႁႂ်ႈၵႄႈဢဝ်ၶီႇပၼႃးဝုတ်ႉမၼ်းၼႆႉ မွၵ်ႈ မၼ်းႁႆႇမႃးၼႆႉ ၼပ်ႉႁူဝ်ႁဵင်လုၵ်ႈမၼ်းၵေႃႈၶႃႈၼေႃႈ။ မၼ်းတၢပ်ႈမႃး တၢပ်ႈမႃး မၼ်းၵေႃႈႁူႉၼႃႇဝႃႈ ဢိတ်ႇသရေးၼႆႉ မီးၶိူင်ႈႁဵတ်းၵၢင်ႈတၢင်းၵၢင်ႁၢဝ်ၼႃႇ။ မၼ်းတၢပ်ႈမႃး တၢပ်ႈမႃး ပေႃးဢိတ်ႇသရေးၶိုၼ်းတၢပ်ႈၶိုၼ်း ဢိတ်ႇသရေးၼႆႉ ပေႃးဝႃႈဢီႇရၢၼ်းတၢပ်ႈမႃးပုပ်ႉ မၼ်းၶိုၼ်းတွႆႇၵႂႃႇပၢပ်ႈ ၵမ်းၼႆႉ ဢီႇရၢၼ်းၶိုၼ်းပွႆႇမႃးထႅင်ႈ မၼ်းၶိုၼ်းႁႆႇၵႂႃႇထႅင်ႈ ၵမ်းလိုၼ်းသုတ်းမႃး ဢီႇရၢၼ်းၼႆႉၵေႃႈလႆႈၵိုတ်းဢႃႈၼႃႇ။ ႁဵတ်းႁိုဝ်လႃႇၼႆ မၼ်းမီးဢမေႇရိၵၢၼ်ႇၼႆႉ ပၼ်ႁႅင်းမၼ်းပဵၼ်ႁိုဝ်ၵေႃႈယဝ်ႉ မၼ်းၸၢင်ႈထွႆၼႃႇ ဢီႇရၢၼ်းၼၼ်ႉၼႃႇ။ မၼ်းၸၢင်ႈ ဢမေႇရိၵၢၼ်ႇၼၼ်ႉ မၼ်းထွႆတႃႇတေပၼ်ႁႅင်းဢိတ်ႇသရေး။ ဢိတ်ႇသရေးၼၼ်ႉၵေႃႈ မၼ်းၸၢင်ႈထွႆ ပေႃးမၼ်းလႆႈၶိုပ်ႈဢဝ်ၶိုပ်ႈလႆႈသွင်ဢဝ်သွင်ဢႃႈ ပေႃးမၼ်းၵႂႃႇတင်ႈတပ်ႉသိုၵ်းၼႆ တႃႇတေထွႆၶိုၼ်းမီးဢႃႈ ဢိတ်ႇသရေးၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆ တႄႉဝႃႈ ၵေႃႉၼႆႉ မၼ်းမၼ်ႈၸႂ်ၼႃႇဝႃႈ မီးမႁႃႇဢမ်းၼၢတ်ႈၼၼ်ႉ ပႅတ်ႈမၼ်းလႆႈၼႃႇ။ မိူၼ်ၸိူင်ႉဢီႇရၢၼ်းၼႆႉ ၶိုင်ႈၶိုင်ႈၵၢင်ႈၵၢင်ႈၼႃႇ ၶႄႇဝႃႈ ႁဝ်းပၼ်ႁႅင်းဢီႇရၢၼ်းဢေႃႈ ႁဝ်းပၼ်ႁႅင်းဢီႇရၢၼ်းဢေႃႈ ၼႆ ရတ်ႉသျႃးၵေႃႈ ပၼ်ႁႅင်းဢီႇရၢၼ်းၼႃႇ။ ၶႄႇၵေႃႈ ဢမ်ႇႁတ်းဢဝ်ႁႅင်းသိုၵ်းၶဝ်ႈမႃးၸွႆႈၼႃႇ။ ရတ်ႉသျႃးၵေႃႈ ဢမ်ႇႁတ်းဢဝ်ႁႅင်းသိုၵ်းၶဝ်ႈမႃးၸွႆႈဢီႇရၢၼ်း။ ပေႃးရတ်ႉသျႃးၶဝ်ႈမႃးၼႆ ပဵၼ်သူင်ၶရၢမ်းလူၵ်ႈၼႃႇ ၼႃႇ ပဵၼ်ပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ်။ ပေႃးပၢင်တိုၵ်းလုမ်ႈၾႃႉပွၵ်ႈၵမ်းသၢမ် ဢၼ်ယူႇၽၢႆႇရတ်ႉသျႃး ယူႇၽၢႆႇၶႄႇ မီးလၢႆမိူင်း ၶဝ်ၸိူဝ်းၼႆႉ လႆႈသူင်ႇႁႅင်းသိုၵ်းၶဝ်ႈမႃးၸွႆႈ။ ၵမ်းၼၼ်ႉ ယူႇၽၢႆႇဢမေႇရိၵၢၼ်ႇ မီးလၢႆမိူင်း ၸိူဝ်းၼၼ်ႉ တေလႆႈသူင်ႇႁႅင်းသိုၵ်းမႃးၸွႆႈဢမေႇရိၵၢၼ်ႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ပေႃးမႃးတဝ်ႈႁႅင်းၵၼ်တူၺ်း ပေႃးၼႆၸိုင် ၽၢႆႇၶွမ်ႇမိဝ်ႇၼိတ်ႉၼႆႉ မၼ်းပေႉလႆႈၽၢႆႇတီႇမူဝ်ႇၶရေႇသီႇ ၼႃႇ မၼ်းပေႉလႆႈၽၢႆႇတီႇမူဝ်ႇၶရေႇသီႇ။ မၼ်းၵူၼ်းၼႆႉ ၵူၼ်းသုၼ်ႇယႂ်ႇၼႆႉ တေႃႇၼင်ႇမိူင်း တေႃႇၼင်ႇၵူၼ်းၼႂ်းမိူင်းၶႄႇၶဝ်ၵေႃႈ ဢၼ်ႁွင်ႉႁႃတီႇမူဝ်ႇၶရေႇသီႇ မီးတင်းၼမ်။ ၵူၼ်းၼႂ်းမိူင်းတုမ်တူႈၶဝ်ၵေႃႈ ႁွင်ႉႁႃတီႇမူဝ်ႇၶရေႇသီႇၵေႃႈ မီးတင်းၼမ်။ ၸင်ႇဝႃႈ မိူၼ်ၸိူင်ႉၽၢႆႇလူင်ပွင်ၸိုင်ႈၼႆႉ မၼ်းပဵၼ်ၽၢႆႇၶွမ်ႇမိဝ်ႇၼိတ်ႉၼၼ်ႉလႄႈ ၽၢႆႇၵူၼ်းမိူင်းၼႆႉ ပေႃးမႃးၼပ်ႉႁူဝ်ၼပ်ႉၵူၼ်းၼႆႉ ၽၢႆႇၵူၼ်းမိူင်းၼမ်လိူဝ်ၽၢႆႇလူင်ပွင်ၸိုင်ႈ။ ၵူၺ်းၵႃႈ မၼ်းမီးႁႅင်းၵွင်ႈမၢၵ်ႈၼႃႇ မွၵ်ႈၵႃႈၼၼ်ႉၵူၺ်း မၼ်းမီးႁႅင်းၵူၼ်း။ သင်ၸိူဝ်ႉဝႃႈ ႁဝ်းၽွမ်ႉမီးမိူင်းယႂ်ႇမိူင်းလူင် ၽွမ်ႉလႆႈၸုၵ်းယူႇၽၢႆႇႁဝ်း လႆႈပၼ်ၶိူင်ႈၵွင်ႈၵၢင်ႇႁဝ်းၼႆ ဢၼ်ပဵၼ်ၽၢႆႇပတီႇၶရေႇသီႇၼႆႉ ႁႅင်းယႂ်ႇၵမ်းလဵဝ်ဢႃႈၼႃႇ။ ၶွမ်ႇမိဝ်ႇၼိတ်ႉၼႆႉ မၼ်းပဵၼ်လူင်ပွင်ၸိုင်ႈမၼ်းၼႆႉၼႃႇ။ ယုၵ်ႉတူဝ်တႄႉ မိူင်းလၢဝ်းၼႆႉ မိူင်းလၢဝ်းၼႆႉ ပဵၼ်မိူင်းၶွမ်ႇမိဝ်ႇၼိတ်ႉ ပဵၼ်မိူင်းၶွမ်ႇမိဝ်ႇၼိတ်ႉ။ ၵူၺ်းၵႃႈ လူင်ပွင်ၸိုင်ႈၶဝ်ၼၼ်ႉ ပဵၼ်ၶွမ်ႇမိဝ်ႇၼိတ်ႉ ၵူၺ်းၵႃႈ ၵူၼ်းမိူင်းသုၼ်ႇယႂ်ႇၼႆႉ မၼ်းဢမ်ႇၸႂ်ႈၶႂ်ႈလႆႈၶွမ်ႇမိဝ်ႇၼိတ်ႉ မၼ်းၶႂ်ႈယူႇၵတ်းယူႇယဵၼ် မၼ်းၽွမ်ႉ သင်ၸိူဝ်ႉဝႃႈ မီးမိူင်းလႂ်မိူင်းၼိုင်ႈ ၶဝ်ပၼ်ၶိူင်ႈလၢၵ်ႈၼၢၵ်ႈသူ လုၵ်ႉၽိုၼ်ႉလူင်ပွင်ၸိုင်ႈသူ ၶဝ်ၵေႃႈတိုၼ်းဢဝ်ၶႃႈၼႃႇ။ ပေႃးဝႃႈၶိူင်ႈလၢၵ်ႈၼၢၵ်ႈမၼ်းမႃးထိုင်ၵူၼ်းၼႆႉ မၼ်းႁၢႆႉဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းၼႂ်းၵူႈမိူင်းမိူင်းၶႃႈၼႃႇ ႁဝ်းၶႃႈတူၺ်းၵူႈမိူင်းမိူင်းဢႃႈ ပေႃးမၼ်းလႅပ်ႈတေမႃးတုမ်ႉတိူဝ်ႉတေႃႇမိူင်းၸဝ်ႈၵဝ်ႇဢႃႈၼႆ တေဢဝ်သင်ၽႂ်မႃးႁႄႉ တေဢဝ်ၽႂ်မႃးၵႅတ်ႇၶႄၸွႆႈၼႆ မၼ်းတူၺ်းႁႃမိူင်းမိုဝ်းသၢႆႉမိုဝ်းၶႂႃၵမ်းလဵဝ်ဢႃႈၼႃႇ မၼ်းတူၺ်းႁႃမိူင်းႁိမ်းႁွမ်းၵမ်းလဵဝ်ဢႃႈ။ တႄႇဝႃႈ ပေႃးဝႃႈမိူင်းလႂ် မိူင်းၼႆႉ ပေႃးႁဝ်းဢဝ်တိုဝ်ႉတၢင်းၼႆႉသေ ၶဝ်ႈတေႃႇသူႈၼႆႉ ႁဝ်းၸၢင်ႈလႆႈၶိူင်ႈၵွင်ႈၵၢင်ႇမႃး ယွမ်းဢဝ်ၶိူင်ႈၵွင်ႈၵၢင်ႇပိူၼ်ႈမႃး ၵႂႃႇတေႃႇသူႈ။ ၵမ်းလိုၼ်းသုတ်းၼႃႇ ပေႃးတေႃႇသူႈ ပေႃးသူဢမ်ႇၶႂ်ႈ မၼ်းဢမ်ႇၶႂ်ႈၸုမ်းၼႆႉ လုၵ်ႉၶိုၼ်ႈတေႃႇသူႈ သူတင်းႁဝ်းၼႆႉ တူၵ်းလူင်းၵၼ် ၵႃႉၶၢႆၵၼ်လႄႈ လွင်ႈႁူမ်ႇလူမ်ႈ သူၼၼ်ႉ လွင်ႈႁူမ်ႇလူမ်ႈပၢႆးမၢၵ်ႈမီးၼၼ်ႉ သူလူဝ်ႇႁဵတ်းပၼ်ၼႃႇ။ ပေႃးႁဵတ်းၸိူင်ႉၼၼ် ပေႃးဝႃႈတၢင်းၼိူဝ်မၼ်း လူင်ပွင်ၸိုင်ႈတေႃႇလူင်ပွင်ၸိုင်ႈ ဢုပ်ႇၵၼ်လႆႈဝႃႈၼႆၸိုင် ဢၼ်ပဵၼ်ၸၢဝ်းၶိူဝ်း ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼၼ်ႉ ပဵၼ်မႃႁူဝ်ၼဝ်ႈဝႆႉ ဢဝ်ၵမ်းလိုၼ်းမႃး။ မိူၼ်ၼၼ် ၵူႈမိူင်း ပီႈၼွင်ႉၶဝ်ၵေႃႈ တူၺ်းၶႃႈၼႃႇ၊ လဵပ်ႈႁဵၼ်းတူၺ်းလီလီ မိူင်းဢၼ်တီႈၶဝ်မႃးၵူႈဝၼ်းၼႆႉၼႃႇ။ မိူၼ်ၸိူင်ႉဝႃႈ ၶႃႈဝႃႈၼၼ်ႉၼႃႇ မိူင်းတီႈဢၼ်ယွမ်းလုၵ်ႉၶိုၼ်ႈတိုၵ်းတိၵ်းတိၵ်းလႄႈ ဢမ်ႇပဵၼ်ယိူဝ်ႇပၼ်ၼႃႇ မီးမိူင်းဢိသရေးမိူင်းလဵဝ်ၵူၺ်းၼႃႇ။ တူၺ်းၶႃႈ ဢိသရေးၼႆႉ မၼ်းၵႂႃႇတိုၵ်းၵႂႃႇယိုတ်းလႆႈၼႆႉ မၼ်းပဵၼ်ၵူၼ်းၶွင်ၵူၼ်းမၼ်းၼႃႇ၊ ၵူၼ်းမၼ်းၵေႃႈဢမ်ႇၼမ် ၵူၺ်းၵႃႈ မၼ်းတေၵႂႃႇယိုတ်းဢဝ်ၵူၼ်းပိူၼ်ႈၼႆႉ ပဵၼ်ၵူၼ်းၶွင်မၼ်းၼႃႇ ၼႃႇ၊ တေၵႂႃႇယိုတ်းဢဝ်မိူင်းပိူၼ်ႈ ပဵၼ်မိူင်းၶွင်မၼ်းၼႃႇ မၼ်းထွႆဢႃႈ။ ၵမ်းၼႆႉ ပေႃးမၼ်းထွႆ ၽႂ်တေႁဵတ်းသင်မၼ်းလႆႈၶႃႈ။ ဢမ်ႇလႆႈ ယွၼ်ႉပိူဝ်ႈသင်၊ ၼႂ်းသႁပရႃႉၸႃႇၸၢတ်ႈ ႁွင်ႉဝႃႈ ၸၢတ်ႈၸိုင်ႈလုမ်ႈၾႃႉၼႆႉ ၼႂ်းႁႃႈမိူင်းၼၼ်ႉ မၼ်းပႃးဢမေႇရိၵၢၼ်ႇၼႃႇ၊ မၼ်းပႃးဝႆႉၾရင်ႇသဵတ်ႈ၊ မၼ်းပႃးဝႆႉဢင်းၵိတ်ႉ။ သၢမ်မိူင်းၼႆႉ ပိူၼ်ႈၸုၵ်းယူႇၽၢႆႇဢိသရေးယူႇယဝ်ႉၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၽၢႆႇတၢင်းဢီႇရၢၼ်းၶဝ်ၼႆႉ မၼ်းမီးၶႄႇ မီးရတ်ႉသျႃး ဢၼ်တေပဵၼ်ႁႅင်း ပၼ်ႁႅင်းမၼ်းၼႃႇ၊ မီးၶႄႇ မီးရတ်ႉသျႃး ဢၼ်တေၽွမ်ႉတေပၼ်ႁႅင်းမၼ်း။ ၵမ်းၼႆႉ သင်ၸိူဝ်ႉဝႃႈ လူဝ်ႇလႆႈတိုၵ်းၵၼ်မႃးၼႆ ၸွင်ႇၶႄႇလႄႈရတ်ႉသျႃးၼႆႉ တေႁတ်းဢဝ်ႁႅင်းသိုၵ်းၼႆႉ ၶဝ်ႈမႃးၸွႆႈၸွမ်းဢီႇရၢၼ်းၼႃႇ။ ဢၼ်ၼႆႉ ႁဝ်းၶႃႈတေလႆႈတူၺ်းထႅင်ႈ။ ယွၼ်ႉပိူဝ်ႈၸိူင်ႉၼႆ ၼင်ႇဝႃႈ မိူဝ်ႈလဵဝ်ၼႆႉ ႁဝ်းမႃးတူၺ်းၼႆႉ ဢီႇရၢၼ်းၼႆႉ ပၢၵ်ႇမၼ်းတႄႉၶႅင်ၼႃႇ ၽွမ်ႉတႃႇတေလူပ်ႉလၢင်ႉထွၼ်ဢွၵ်ႇပႅတ်ႈ ၽႅၼ်ႇလိၼ်ၶွင်ဢိသရေးဢႃႈ။ ၵမ်းလိုၼ်းသုတ်းမႃး ၸွင်ႇမႂ်း ၸွင်ႇၽႂ်မႃးၸွႆႈမၼ်းၶႃႈ။ ဢၼ်ၵႂႃႇၸွႆႈဢီႇရၢၼ်းၼၼ်ႉၵေႃႈ ၵွႆလူႉယႂ်ႇသုမ်းၼမ်ၼႃႇ။ ပႃႇလႅတ်ႉသတၢၼ်ႇၼႆႉ ယွၼ်ႉပိူဝ်ႈဝႃႈ တၢင်းယုမ်ႇယမ်ဝႃႈ ပေႃးႁဝ်းလုၵ်ႉၶိုၼ်ႈတေႃႇသူႈၼႆ ဢီႇရၢၼ်းၼႆႉ တေဢဝ်ႁႅင်းသိုၵ်းၼႆႉ သူင်ႇၸွႆႈႁဝ်းၼႃႇ။ ႁူႇတီႇၶဝ်ၼႆႉ ဢဝ်ႁႅင်းသိုၵ်းၼပ်ႉလၢၼ်ႉၼႆႉ တေမႃးၸွႆႈႁဝ်း။ ႁိတ်ႉပူႇလေႃႉၶဝ်ၼႆႉ ႁႅင်းသိုၵ်းၼပ်ႉသႅၼ်ၼႆႉ တေမႃးၸွႆႈႁဝ်း။ ဝၼ်းမိူဝ်ႈၼႆႉ ႁိတ်ႉပူႇလေႃႉ ဢဝ်တူဝ်ဢမ်ႇလွတ်ႈ၊ ႁူႇတီႇၵေႃႈ ၺႃးပၢင်တိုၵ်းၵူႈၽၢႆႇ၊ ႁူႇတီႇၺႃးၽႂ်လၢႆလၢႆ၊ တၢင်းၼိုင်ႈၼႆႉ ၺႃးဢိသရေး၊ ထႅင်ႈတၢင်းၼိုင်ႈၼႆႉ ၺႃးဢမေႇရိၵၢၼ်ႇ ၺႃးပီႈယႂ်ႇလၢႆလၢႆ၊ ထႅင်ႈတၢင်းၼိုင်ႈၼႆႉ ၺႃးသႃႇဢူႇ။ သၢမ်ၽၢႆႇၼႆႉ မၢင်မၼ်းၼႃႇ ၵမ်းၼႆႉ ႁူႇတီႇၼႆႉ မၼ်းပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸုမ်းၼိုင်ႈၵူၺ်း။ ၵမ်းၼႆႉ လူင်ပွင်ၸိုင်ႈ ယေႇမႅၼ်ႇၼၼ်ႉ မၼ်းဢမ်ႇဝႃႈသင်ၸွမ်း ဢမ်ႇလၢတ်ႈသင်ၸွမ်းၼႃႇ။ ပေႃးၶႂ်ႈႁႂ်ႈ ဢမေႇရိၵၢၼ်ႇၶဝ် ဢိသရေးၶဝ် သႃႇဢူႇၶဝ် ၵိုတ်းပၢင်တိုၵ်းၼႆ သူလူဝ်ႇဝၢင်းၵွင်ႈၵၢင်ႇသူ မႃးႁူမ်ႈမႃးတင်းႁဝ်းလႄႈၼႆ လူင်ပွင်ၸိုင်ႈႁူႇတီႇၼၼ်ႉ ႁဝ်းဝႃႈၸိူင်ႉၼၼ်ၼႃႇ။ လူင်ပွင်ၸိုင်ႈႁူႇတီႇ လူင်ပွင်ၸိုင်ႈယေႇမႅၼ်ႇၼၼ်ႉၼႃႇ။ ၸင်ႇဝႃႈ မၼ်းၵႂႃႇၼႅဝ်းလဵဝ်ၼႃႇ ႁိတ်ႉပူႇလေႃႉၵေႃႈ သူယႃႇပေၵႂႃႇတိုၵ်းဢဝ် တိုၵ်းဢဝ်သုမ်ႇပေႉ သူယွမ်းဝၢင်းၵွင်ႈၵၢင်ႇ ႁဝ်းမႃးႁူမ်ႈၼႆ ႁဝ်းတွၼ်ႈတႃႇတေႁႂ်ႈဢိသရေးၵေႃႈ ထွၼ်တပ်ႉသိုၵ်းဢွၵ်ႇႁႄ။ ၵူၺ်းၵႃႈဝႃႈ လူင်ပွင်ၸိုင်ႈၼႆႉ တေဢမ်ႇၵိူင်ႉၵႂႃႇၸူးၶႄႇ တေဢမ်ႇၵိူင်ႉၵႂႃႇၸူးရတ်ႉသျႃး တေဢမ်ႇလႆႈၵိူင်ႉၵႂႃႇၸူးဢီႇရၢၼ်း တေလႆႈၵိူင်ႉၵႂႃႇၸူးတၢင်းဝၼ်းတူၵ်းၼႆ ပိူၼ်ႈလႆႈတဵမ်တဵမ်ၶႃႈ။ ဢၼ်တၢႆပဵၼ်ၽႂ်ၶႃႈ။ ႁိတ်ႉပူႇလေႃႉ တၢႆၾရီးၶႃႈ တၢႆလၢႆလၢႆၶႃႈၼႃႇ။ ႁႃႇမၢတ်ႉၼႆႉ ယွၵ်းယွႆးၵွႆမူတ်းလႄႈ ၶဝ်ႈၵိၼ်မူတ်းလႄႈ ဢမ်ႇမီးၶႃႈ ၵူၼ်းမိူင်းၶွင်ၶဝ်ၼႃႇ။ ၵမ်းလိုၼ်းသုတ်းမႃးၼႆႉ ၵူၼ်းမိူင်းၼႆႉ မၼ်းတုၵ်ႉၶၼႃႇ မၼ်းတေၸုၵ်းယူႇၽၢႆႇလႂ်ၶႃႈ။ မၼ်းတေၸုၵ်းယူႇၽၢႆႇဢၼ်ပေႉၵူၺ်း တေႃႇႁႂ်ႈၽၢႆႇဢၼ်ပေႉၼၼ်ႉ မိူၵ်ႈတၢၼ်ႇႁိုဝ်ၵေႃႈယဝ်ႉ မၼ်းတေၶိုၼ်းၸုၵ်းယူႇၽၢႆႇဢၼ်ဢွင်ႇပေႉၵူၺ်းယဝ်ႉၶႃႈ။ တေႃႇသူႈတၢၼ်ႇႁိုဝ်ၵေႃႈ မၼ်းပေႉၼႆ မၼ်းတေၵႂႃႇသုမ်းၶၢဝ်းယၢမ်းႁႅင်းတိၵ်းတိၵ်းၼႃႇ။ ၵမ်းလိုၼ်းသုတ်းမႃး ၵႂႃႇပၼ်ႁႅင်းၽၢႆႇဢၼ်မီးႁႅင်း ၵမ်းမႃး ၽိူဝ်ႇၽၢႆႇဢၼ်မီးႁႅင်းၼၼ်ႉ ၵူၼ်းၶိူဝ်းၸဝ်ႈၵဝ်ႇၵေႃႈ ၵွႆၼမ်ဢေႃႈ။ ၵမ်းလိုၼ်းမႃး ၸဝ်ႈၵဝ်ႇၵေႃႈ မီးတိုဝ်ႉတၢင်းတႃႇတေလုၵ်ႉၶိုၼ်းလႆႈၼႃႇ။ ဝႃႈၵူၼ်းမိူင်းၸဝ်ႈၵဝ်ႇၵေႃႈ တေၵွင်ႈလင်ပႅတ်ႈၸဝ်ႈၵဝ်ႇၶိုၼ်းၼေႃႈ။ ပဵၼ်ၸိူင်ႉၼၼ်ၼႃႇ။ မိူၼ်ၸိူင်ႉမိူဝ်ႈလဵဝ် မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ လူင်ပွင်ၸိုင်ႈလေႇပၼွၼ်ႇ လၢတ်ႈဝႃႈ ႁိတ်ႉပူႇလေႃႉ ပေႃးယွမ်းဝၢင်းၵွင်ႈၵၢင်ႇ တွၼ်ႈတႃႇတေႁႂ်ႈဢိသရေးထွၼ်ဢွၵ်ႇမိူင်းၼၼ်ႉ ႁဝ်းတေၵေႃႉဢုပ်ႇ။ ပဵၼ်ၽွၼ်းလီတေႃႇၽႂ်ၶႃႈ။ ပဵၼ်ၽွၼ်းလီတေႃႇဢမေႇရိၵၢၼ်ႇၼၼ်ႉၼႃႇ ၼႃႇ။ ပေႃးဝႃႈ ႁိတ်ႉပူႇလေႃႉၼၼ်ႉ မီးယဝ်ႉ ၸုမ်းယိပ်းၵွင်ႈၵၢင်ႇမီးယဝ်ႉၼႆ လေႇပၼွၼ်ႇတင်းမိူင်းၼႆႉ ၽွမ်ႉႁဵတ်းၵေႃႉမိူင်းဢမေႇရိၵၢၼ်ႇၼေႃႈ ၼႃႇ။ ပေႃးႁဵတ်းၵေႃႉဢမေႇရိၵၢၼ်ႇ မိူၼ်တင်းႁဵတ်းၵေႃႉဢိသရေးဝႆႉၶႃႈၼႃႇ ၼေႃႈ။ ဢမေႇရိၵၢၼ်ႇလႄႈ ဢိသရေးၼၼ်ႉ မၼ်းမိူၼ်တင်းၽီတူဝ်လဵဝ်ၵၼ်ၶႃႈလူး ၼႃႇ။ မိူၼ်ၸိူင်ႉၼၼ် ၵေႃႈလႆႈမိူၼ်ၸိူင်ႉၼင်ႇ ႁူႇတီႇ ၼေႃႈ ၼႂ်းမိူင်းယေႇမႅၼ်ႇၼႃႇ လူင်ပွင်ၸိုင်ႈယေႇမႅၼ်ႇၼႃႇ မိူဝ်ႈလဵဝ်ၼႆႉ မၼ်းၺႃးၵိၼ်ပၢင်တိုၵ်း မၼ်းပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉဢၼ်ၸုမ်းၼိုင်ႈၼႆ ႁႅင်းလႆႈယႂ်ႇ ၵွင်ႈၵေႃႈၼမ်ဢႃႈ။ ၵူၺ်းၵႃႈ ၵွင်ႈမၼ်းၼၼ်ႉ သုၼ်ႇယႂ်ႇမၼ်း လႆႈမႃးတီႈၽႂ်လႃႇ လႆႈမႃးတီႈဢီႇရၢၼ်း။ ဢီႇရၢၼ်းၼႆႉ မၼ်းၶႂ်ႈႁႂ်ႈဢဝ်ၸိူဝ်းၼႆႉ မၢင်ႉလႆႈလႄႈ ႁႂ်ႈဢိသရေးၼႆႉ ဢူၼ်ႈဢွၼ်ႇ။ ၵူၺ်းၵႃႈဝႃႈ ဢိသရေးၼႆႉ ဢမ်ႇဢူၼ်ႈဢွၼ်ႇသေ ဢမ်ႇၵႃး ၵႅၼ်ႇၶႅင်ၶိုၼ်ႈတိၵ်းတိၵ်းဢႃႈ ၼႃႇ။ မိူဝ်ႈလဵဝ်ၼႆႉ ဢိသရေးၼႆႉ မၼ်းလၢတ်ႈဝႃႈ ၽႂ်ၶႂ်ႈၵႂႃႇယူႇမိူင်းမၼ်း ၼႃႇ တူၺ်းလႃႈ မိူင်းၶႄႇၼႆႉ ၶဝ်မႃးလိုၼ်းႁဝ်းတႄႉတႄႉ ပေႃးလွင်ႈမိူင်းၵွၼ်းၶေႃၼႆႉ ၶဝ်တူၵ်းလိုၼ်းႁဝ်းပီၼိုင်ႈၼႃႇ ဢၼ်တႄႉတႄႉမၼ်းတႄႉ။ ၵူၺ်းၵႃႈ ႁဝ်းလႆႈလႆႈၸိုဝ်ႈငႆႈၶႃႈလႄႈၼေႃႈ ၶဝ်လႆႈတႄႉမၼ်း ၶဝ်ၼႆႉ ၶဝ်တင်း 78 77 ပီၶႃႈ ယွၼ်ႉၼႆ ၶႄႇၶဝ်ၼႆႉ ဝၼ်းမိူဝ်ႈလဵဝ်ၼႆႉ ၶဝ်လႆႈဝႃႈပဵၼ်မၢႆသွင်ၶွင်ၵမ်ႇၽႃႇၼႃႇ ပၢႆးမၢၵ်ႈမီးၼႆႉ မၢႆသွင်ၶွင်ၵမ်ႇၽႃႇ။ ပေႃးႁႅင်းသိုၵ်းဝႃႈ ၶဝ်ၶႂ်ႈဝႃႈပဵၼ်မၢႆသွင်ၶႃႈ ယွၼ်ႉမိူဝ်ႈလဵဝ် ရတ်ႉသျႃးၵေႃႈ တူၵ်းလူင်းၵႂႃႇဢိတ်းဢွၼ်ႇၼေႃႈ ၶႃႈၼႃႇ။ ဢၼ်ၼၼ်ႉ ၶႃႈယုၵ်ႉၼႄတူဝ်တႅၵ်ႈမၼ်းၶႃႈ။ ၼွၵ်ႈမိူင်း ဢၼ်ဝႃႈၼၼ်ႉၼႆႉ မိူင်းမႁႃႇဢမ်းၼၢတ်ႈၼႃႇ ႁႂ်ႈၶဝ်တိုၵ်းၵၼ်ၶိုၼ်းၼႆ ၶဝ်ဢမ်ႇလၢတ်ႈလီႁဵတ်း။ ပေႃးဝႃႈ ၶဝ်လူဝ်ႇဢဝ်တိုၵ်းမႁႃႇဢမ်းၼၢတ်ႈမိူင်းလႂ်မိူင်းၼိုင်ႈၼႆ မႁႃႇဢမ်းၼၢတ်ႈထႅင်ႈမိူင်းသွင်မိူင်းၼၼ်ႉ ၶဝ်လႆႈယိပ်းမိုဝ်းၼႆ တႃႇတေၵႂႃႇတိုၵ်းထႅင်ႈၽၢႆႇၼိုင်ႈၶႃႈ။ ပေႃးဝႃႈ ၶဝ်ယင်းတိုၵ်ႉမီးတူဝ်တႅၼ်းယူႇလႄႈ ပႆႇလႆႈတိုၵ်းတေႃႇမႁႃႇဢမ်းၼၢတ်ႈၵမ်းသိုဝ်ႈၼႆ ၶဝ်တေဢဝ်တူဝ်တႅၼ်းၶဝ်ၼင်ႇၵၼ်ၼၼ်ႉ မၢင်ၵၼ်ၶိုၼ်းၵူၺ်း။ ဢၼ်ၼၼ်ႉပဵၼ်တူဝ်တႅၵ်ႈတူဝ်ယၢင်ႇဢၼ်ၼိုင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်း ပၢင်တိုၵ်းဢိတ်ႇသရေးလႄႈ ပႃႇလႅတ်ႉသတၢႆး ဢၼ်ပဵၼ်ၶိူင်ႈမိုဝ်းၶွင်ဢီႇရၢၼ်းၼၼ်ႉ မႃးတေႃႉတႆႇၶႆႈၼႄၵၼ်။ ယုမ်ႇယမ်ဝႃႈ ပီႈၼွင်ႉၶဝ်လၢႆၵေႃႉ တေလႆႈၸႂ်၊ မၢင်ၵေႃႉၵေႃႈ တေပႆႇလႆႈၸႂ် ဢမ်ႇပဵၼ်သင်။ ၵူၺ်းၵႃႈ ယုမ်ႇယမ်ဝႃႈ တေၶႂ်ႈလိူပ်ႈႁဵၼ်းၵၼ်ယူႇ ငဝ်းလၢႆးၼွၵ်ႈမိူင်းၼႂ်းမိူင်းၼႆႉ။ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ။ မႂ်ႇသုင်ၶႃႈ။